လူဝ်ႇႁူႉမေႃဢၼ် AI ဢမ်ႇမေႃလႆႈၼၼ်ႉ ၸင်ႇယူႇလွတ်ႈလႆႈၵၢပ်ႈပၢၼ် AI။ ၼႂ်းၵၢပ်ႈပၢၼ်မႂ်ႇၼႆႉ ၼႂ်းၼႃႈတီႈၵၢၼ်ငၢၼ်းၵူႈတွၼ်ႈတွၼ်ႈ ၸႂ်ႉ AI ၶဝ်ႈမႃးႁဵတ်းတႅၼ်းၵူၼ်း လူၺ်ႈဢမ်ႇတၼ်းၾၢင်ႉတူဝ်။ မၢင်ၸိူဝ်းၵေႃႈဝႃႈ ၵႃႈပေႉၶႂ်ႈႁႂ်ႈ AI မႃးတႅၼ်း တေဢမ်ႇမိူၼ်ၵူၼ်းလႆႈ။ မၢင်ၸိူဝ်းၵေႃႈဝႃႈ တေတႅၼ်းလႆႈမူတ်း ထိုင်တီႈၵူၼ်းတေဢမ်ႇမီးၵၢၼ်ႁဵတ်း ၼႂ်းၶၢဝ်းတၢင်းမိူဝ်းၼႃႈၼႆယူႇ။ ဝႃႈႁိုဝ်ၵေႃႈလီ ၼႂ်းၵၢပ်ႈပၢၼ်လူင် AI ၼႆႉ ၵူၼ်းႁဝ်းတိုၼ်းလီႁၵ်ႉသႃဝႆႉ တၢင်းႁူႉတၢင်းမေႃ ဢၼ် AI ဢမ်ႇမေႃလႆႈၼၼ်ႉယူႇ။ လွင်ႈၼႆႉပဵၼ်သင်ၼႆၼၼ်ႉ ၶႃႈႁဝ်းၸၢႆးသႂ်ၸိုင်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပေႃးတူၺ်းဢၼ်သၽႃးပၢႆးမၢၵ်ႈမူၼ်းလုမ်ႈၾႃႉ World Economic Forum ႁၢႆးငၢၼ်းဝႆႉတႄႉ သင်ထိုင်မႃးပီ 2027 ၼႆႉ AI တေမႃးတႅၼ်းတၼ်းႁႅင်းႁိုမ်ၼၼ်ႉ ၼႃႈၵၢၼ် position 83 လၢၼ်ႉပၢႆ တေဢဝ်တီႈယူႇတႅၼ်းၵူၼ်းၼပ်ႉႁူဝ်ႁဵင်လၢၼ်ႉၵေႃႉ။ ပွင်ႇဝႃႈ ၵၢၼ်ဢၼ်တူဝ်ၵူၼ်းလႆႈႁဵတ်းသၢင်ႈႁၢင်ႈပွင်ယူႇယၢမ်းလဵဝ်ၼႆႉ AI တေၼပ်ႉတေသွၼ်ႇၶိုင်ပွင်ႁဵတ်းသၢင်ႈၵႂႃႇဝႃႈၼႆ။ ဢိင်ၼိူဝ်လွင်ႈၼႆႉသေ ၵူၼ်းၼႂ်းလူၵ်ႈလုမ်ႈၾႃႉ ဢွၼ်ၵၼ်တူၵ်းၸႂ်တိုၼ်ႇ ယွၼ်ႉဝႃႈၵၢပ်ႈ AI တေႁဵတ်းႁႂ်ႈၵူၼ်းႁၢမ်းတၼ်းႁႅင်းလႄႈၼႃႈၵၢၼ်။ ၵူၺ်းၵႃႈ ယူႇတီႈၽိုၼ်ႁၢႆးငၢၼ်းၼၼ်ႉၵူၺ်းၼင်ႇၵဝ်ႇ ၶိုၼ်းပိုၼ်ၽၢဝ်ႇဝႆႉထႅင်ႈဝႃႈ ၵၢၼ်ဢၼ်ၵူၼ်းႁဵတ်းမႃးလၢႆပၢၵ်ႇပီၼၼ်ႉ တေၸၢင်ႈဢဝ် AI မႃးတႅၼ်းလႆႈယူႇသေတႃႉ ထႅင်ႈၾၢႆႇၼိုင်ႈၵေႃႈ တေမီးမႃးၶိုၼ်းၵၢၼ်သႅၼ်းမႂ်ႇမႂ်ႇ ဢၼ် AI ႁဵတ်းတႅၼ်းဢမ်ႇလႆႈၼၼ်ႉ 69 လၢၼ်ႉသႅၼ်း ႁိုမ်ၼၼ်တၼ်းႁႅင်း ဝႃႈၼႆဝႆႉ။ ပွင်ႇဝႃႈ ၼႂ်းၵၢပ်ႈ AI လူင်ၼႆႉ ၵူၼ်းႁဝ်းလူဝ်ႇၸိုၼ်ႈသေယူႇၵႂႃႇထႅင်ႈ။ မိူၼ်ၼင်ႇမိူဝ်ႈၵၢပ်ႈၶိူင်ႈၸၢၵ်ႈၵူႈသႅၼ်းသႅၼ်းတႄႇႁိူင်းၼၼ်ႉၵေႃႈ ၵူၼ်းႁဝ်းယၢမ်ႈတူၵ်းၸႂ် ၵူဝ်ႁၢမ်းၵၢၼ်မႃးမိူၼ်ၵၼ်။ ၵူၺ်းၵႃႈ ၵမ်းလိုၼ်းၵေႃႈ ၶိူင်ႈၸၢၵ်ႈၸိူဝ်းၼၼ်ႉ ဢမ်ႇလွတ်ႈၵူၼ်းၵုမ်း။ မိူၼ်ၼႆၵူၺ်း AI ၵႃႈပေႉၶႂ်ႈၶိုၵ်ႉတွၼ်းပဵင်းႁိုဝ်ၵေႃႈယဝ်ႉ ဢၼ် AI တေဢမ်ႇတႅၼ်းလႆႈၵေႃႈ ၵိုတ်းထႅင်ႈတင်းၼမ်။ ဢိင်ၼိူဝ်ငဝ်းလၢႆးသေ တေၵုမ်ႇယူႇလၢႆၼွၼ်းဝၼ်း လပ်းၾၼ်ပႂ်ႉၵူၺ်းတႄႉ ဢမ်ႇလႆႈၼင်ႇၵဝ်ႇ၊ တိုၼ်းလူဝ်ႇလႆႈလပ်းၼမ်ႉၵတ်ႉၸဝ်ႈၵဝ်ႇတႃႇသေႇ။ ၸွမ်းၼင်ႇၶေႃႈၵႂၢမ်း ၽူႈၸတ်းၵၢၼ်လူင် ၼႂ်းၶွမ်ႇပၼီႇ Nvidia Jensen Huang လၢတ်ႈတႄႉ AI ၼႆႉ ဢမ်ႇပုတ်းတႅၼ်းတူဝ်သူလႆႈသေတႃႉ တီႈသူၼၼ်ႉ ၵူၼ်းလႅၼ်ႇ AI ၶဝ် တေမႃးပုတ်းတႅၼ်းလႆႈ ဝႃႈၼႆဝႆႉယူႇ။ ၵၢၼ်ဢၼ်တေႁိူင်းၵႂႃႇမိူဝ်းၼႃႈၼႆႉ တေပဵၼ်ၵၢၼ်ဢၼ်ဝူၼ်ႉၶပ်ႉမႂ်ႇမႂ်ႇ ဢၼ်ႁွင်ႉဝႃႈ creativity, originality။ မၢင်ၵေႃႉ တေလၵ်ႉထဵင်ၼႂ်းၸႂ်ဝႃႈ ၵၢၼ်ဝူၼ်ႉၶပ်ႉမႂ်ႇမႂ်ႇၵေႃႈ AI ႁဵတ်းလႆႈမူတ်းယဝ်ႉလူး၊ ၸၢင်ႈလူဝ်ႇဝူၼ်ႉၶပ်ႉမႂ်ႇသင်၊ ၸႂ်ႉတႅမ်ႈႁၢင်ႈၵေႃႈတႅမ်ႈ ၸႂ်ႉလၢတ်ႈႁွင်ႉၵႂၢမ်းၸိူဝ်းၼႆႉၵေႃႈလႆႈ ၼႆယူႇ။ တီႈတႄႉမၼ်း ၵၢၼ်ဢၼ် AI ႁဵတ်းဢွၵ်ႇမႃးၼၼ်ႉ ဢမ်ႇၸႂ်ႈဢၼ်မႂ်ႇ၊ မၼ်းၵဵပ်းၶေႃႈမုၼ်းဢၼ်ၵဝ်ႇ မႃးသၢင်ႈႁႂ်ႈမၼ်းပႅၵ်ႇပိူင်ႈလၢၵ်ႇလၢႆးၵူၺ်း။ မၼ်းမိူၼ်ၵူၼ်းၵေႃႉၼိုင်ႈ ႁပ်ႉႁူႉဝႆႉၶေႃႈမုၼ်းၵူႈသမ်ႇသႅၼ်းပိူင် ဢၼ်ၵူၼ်းႁဝ်းႁဵတ်းဝႆႉၵဝ်ႇၵဝ်ႇ ဢၼ်မီးဝႆႉၼႂ်းယုင်ႉၶေႃႈမုၼ်း ၼိူဝ်ၼႅင်သိုဝ်ႇ ၸိူဝ်းၼၼ်ႉသေ ၶိုၼ်းမႃးတႅင်ႇပဵၼ်ဢၼ်ဢမ်ႇမိူၼ်ႁွႆးၵဝ်ႇ။ ၶေႃႈမုၼ်းဢမ်ႇၸႂ်ႈဢၼ်မႂ်ႇ၊ ၵူၺ်းၵႃႈ AI ၼႆႉ မၼ်းပဵၼ်တူဝ်ဢၼ်သၵႅၼ်ႇလႆႈလိၵ်ႈလၢႆး ငဝ်းႁၢင်ႈသဵင်ၸိူဝ်းၼႆႉမူတ်းလႄႈ မၼ်းၸင်ႇႁဵတ်းပၼ်ဢၼ်ၵူၼ်းႁဝ်းၸႂ်ႉမၼ်းႁဵတ်းၼၼ်ႉငၢႆႈငၢႆႈ။ ပေႃးဝူၼ်ႉတူၺ်းလိုၵ်ႉလိုၵ်ႉ တၢင်းဝူၼ်ႉၶပ်ႉမႂ်ႇမႂ်ႇၼႆႉ ဢမ်ႇလုၵ်ႉမႃးတီႈၶေႃႈမုၼ်းၵဝ်ႇ၊ မၼ်းတေဢိင်ၼိူဝ်လွင်ႈၶုၺ်ႉႁၼ်ၵူၼ်းႁဝ်းလႄႈ တူဝ်ထူပ်းၵူၼ်းႁဝ်းၼၼ်ႉၵူၺ်း။ ယွၼ်ႉၼၼ် ၵူၼ်းၸိူဝ်းဢၼ်ပဵၼ်ၽူႈတူင်ႉၼိုင်ၾၢႆႇပၢႆးသၢႆႈ ၽူႈၶူၼ်ႉၶႂႃႉၸိူဝ်းၼႆႉတႄႉ တိုၼ်းတေပူၼ်ႉလႆႈ AI လႆႈ။ ၵၢၼ်ထႅင်ႈသႅၼ်းၼိုင်ႈ ဢၼ် AI ဢမ်ႇတႅၼ်းလႆႈၵေႃႈ ပဵၼ်ၵၢၼ်ဢၼ်ၸႂ်ႉတၢင်းႁူႉပၢႆးၸႂ်လႄႈ ၵၢၼ်ႁူမ်ႈသၢင်ႈ ဢၼ်ႁွင်ႉဝႃႈ emotional intelligence and collaboration ၼႆႉၵေႃႈ ၵူၼ်းၵူၺ်းဢၼ်မီးၸႂ်သေ မေႃႁူႉႁၼ်ၵၢင်ၸႂ်ၵူၼ်းတေႃႇၵူၼ်း မေႃႁူမ်ႈသၢင်ႈၵၼ်ႁဵတ်း။ တေႁႂ်ႈ AI ဢီးလူ ႁႂ်ႈ AI မီးၸႂ်မဵတ်ႉတႃႇၵရုၼႃႇၼႆတႄႉ တိုၼ်းဢမ်ႇပဵၼ်လႆႈ။ ၼႂ်းတူင်ႇၵူၼ်းၼႆႉ ၵႆၵႆၼိုင်ႈၵေႃႈ တေၸၢင်ႈယၢမ်ႈႁၼ်ၵူၼ်းၵေႃႉၵတ်ႉလႅၼ်ႇ ၵၢၼ်ဢၼ်မၼ်းၵဵဝ်ႇၶွင်ႈတႄႉတႄႉ ၵူၺ်းၵႃႈဝႃႈ ၶဝ်ႈဢွၵ်ႇမၼ်းဢမ်ႇလႆႈ လၢတ်ႈတေႃႇယၢပ်ႇ မႃၼႃႉယႂ်ႇပူၼ်ႉၸိူဝ်းၼႆႉ ဢမ်ႇမီးၽႂ်ၶႂ်ႈႁူမ်ႈသၢင်ႈမၼ်း။ AI ၵေႃႈတေငၢႆးမိူၼ်ၵူၼ်းဢၼ်ဢမ်ႇမီးလွင်ႈၶုၺ်ႉႁၼ်တၢင်းၸႂ် ဢၼ်ႁွင်ႉဝႃႈ feeling။ ဢမ်ႇထိုင်တီႈဝႃႈမၼ်းတေၸႂ်ၸႃႉတေႃႇႁဝ်းသေတႃႉ ၵူၺ်းႁဝ်းတေပိုတ်ႇၸႂ်မၼ်း ဢဝ်တၢင်းဢုၼ်ႇၸႂ်တီႈမၼ်းဢမ်ႇလႆႈ။ တူဝ်ယၢင်ႇမၼ်း မိူၼ်ၼင်ႇႁူင်းၵၢၼ်ၶွမ်ႇပၼီႇလူင်ဢၼ်ၼိုင်ႈ တေလူမ်ႉသုမ်း ၽွင်းၵူၼ်းႁဵတ်းၵၢၼ်ၵူႈၵေႃႉ တိုၵ်ႉၶီၸႂ်မႆႈၸႂ်ယူႇၼၼ်ႉ ပေႃးထၢမ် AI တႄႉ မၼ်းၵူၺ်းတေတွပ်ႇဝႃႈ ၵၢၼ်သူတေလူမ်ႉယဝ်ႉ သူၵိုင်ႇလီတတ်းငူပ်ႉလၢႆးၸၢႆႇၵူႈဢၼ်သေ ပၢၵ်ႈပႅတ်ႈၵၢၼ်ဢၼ်ႁဵတ်းယူႇမိူဝ်ႈလဵဝ်ၼႆႉ ၼႆၼၼ်ႉၵူၺ်း။ လိူဝ်ၼၼ်ႉ မၼ်းဢမ်ႇပၼ်ႁႅင်းၸႂ်ၵူၼ်းႁဵတ်းၵၢၼ်သင်ယဝ်ႉ။ ၵွပ်ႈ AI တေဢမ်ႇမိူၼ်ႁူဝ်ၼႃႈ ဢၼ်တေပၼ်ႁႅင်းၸႂ် ဢုၼ်ႇၸႂ်လႆႈ တေဢမ်ႇႁႃတၢင်းဢွၵ်ႇပၼ်လွင်ႈၶွင်ႉၶမ် ဢၼ်မီးမႃးၼႂ်းတူင်ႇၵူၼ်းႁိုဝ်ၼၼ်ႉ ၵူၼ်းၵေႃႉတေႃႇၵေႃႉ။ တူဝ်ယၢင်ႇမၼ်း သင်ဝႃႈၸႂ်ႉ AI ႁႃလၢႆးယႃတၢင်းပဵၼ်သေဢၼ်ဢၼ်ၸိုင် မၼ်းတေၶူၼ်ႉႁႃၶေႃႈမုၼ်းယႃႈယႃ ဢၼ်မီးပၢၵ်ႇလၢၼ်ႉႁဵင်သႅၼ်ၼၼ်ႉသေ တေမႃးလၢတ်ႈဢၼ်ၵိုင်ႇၵၼ်တင်းတၢင်းပဵၼ်ၸဝ်ႈၵဝ်ႇၼၼ်ႉၵူၺ်း။ ၶႂ်ႈမႅၼ်ႈၵေႃႈတေမႅၼ်ႈ ၶႂ်ႈပိူင်ႈၵေႃႈတေၸၢင်ႈပိူင်ႈ။ ၵူၺ်းၵႃႈ ပေႃးပဵၼ်တူဝ်မေႃယႃတႄႉတႄႉတႄႉ မၼ်းတေႁႃၶေႃႈမုၼ်း မၼ်းတေတွင်ႈတေထၢမ် တေတူၺ်းငဝ်းလၢႆးၵူၼ်းပဵၼ်သေ ပွင်ႇၸႂ်ပၼ်ပႃးဝႃႈ ၵူၼ်းပဵၼ်ၸႂ်တူၵ်းႁႃႉၸႂ်သိူဝ်း ၵူၼ်းပဵၼ်မီးလွင်ႈၶီၸႂ်မႆႈၸႂ်ၸိူင်ႉႁိုဝ်ၼႆၼၼ်ႉ တေႁၼ်ထိုင်ၵၢင်ၸႂ်ၵူၼ်းပဵၼ်ပႃး ဢမ်ႇမိူၼ် AI။ မိူၼ်ၼၼ်ယဝ်ႉ ၸဵမ်ဢဝ်ၵၢၼ်ပႂ်ႉပႂ်ႉႁၵ်ႉသႃသိင်ႇဝႅတ်ႉလွမ်ႉ ၵၢၼ်ႁဵတ်းဢွၵ်ႇပၵ်းပိူင်ၵူႈလွင်ႈလွင်ႈၸိူဝ်းၼႆႉ တေပိုင်ႈ AI ဢမ်ႇလႆႈ ယွၼ်ႉဝႃႈမၼ်းတေဢမ်ႇဝူၼ်ႉပႃးပိူင်ပဵၼ်ဢၼ်ႁူပ်ႉထူပ်းတုမ်ႉတိူဝ်ႉယူႇတႄႉတႄႉၼၼ်ႉ။ ၵမ်းလိုၼ်းၵေႃႈ AI ၵႃႈပေႉၶႂ်ႈၶိုၵ်ႉတွၼ်းၵႃႈႁိုဝ်ၵေႃႈယႃႇ ဢမ်ႇတႅၼ်းလႆႈႁူဝ်ၸႂ်လႄႈဢွၵ်းဢေႃၵူၼ်းႁဝ်း ဢမ်ႇတႅၼ်းလႆႈတၼ်းႁႅင်းၼႃႈၵၢၼ်ၸိူဝ်းၼႆႉ မီးထႅင်ႈတင်းၼမ်တင်းလၢႆ။ ဢႃႇၸၢၼ်ႇၶိုၼ်းၸႂ် ၸႂ်ယဵၼ် ၽူႈၵေႃႇတင်ႈၸုမ်းၶၢဝ်ႇၽူႈတွႆႇႁွၵ်ႈ လၢတ်ႈတၢင်းႁၼ်ထိုင်ဝႆႉတႄႉ တႃႇၸၢတ်ႈပၢၼ်ဢွင်ႇမႃႇၼႆႉ ယူႇတီႈၼမ်ႉၵတ်ႉၼႂ်းၵၢၼ် 15% ၵူၺ်း။ ဢၼ်ႁဵတ်းႁႂ်ႈဢွင်ႇမၢၼ်တႄႉတႄႉၼႆႉ မၼ်းယူႇတီႈၵၢၼ်ႁူမ်ႈသၢင်ႈလႄႈ မေႃၶဝ်ႈဢွၵ်ႇၵူၼ်း 85%။ ႁႂ်ႈမေႃဝူၼ်ႉဢွၵ်ႇၼွၵ်ႈၶွပ်ႇၽွင်ႈသေ ဝူၼ်ႉၶပ်ႉမႂ်ႇမႂ်ႇ ၸင်ႇတေဢွင်ႇမၢၼ်လႆႈ။ ပွင်ႇဝႃႈ ဢၼ် AI ႁဵတ်းဢမ်ႇပဵၼ်ၼၼ်ႉ ၵူၼ်းႁဝ်းလူဝ်ႇၽိုၵ်းဝႆႉ ႁၵ်ႉသႃဝႆႉလီလီ ၸဵမ်ဢဝ်ၵၢၼ်ၽိုၵ်းၸႂ် ႁိုမ်ၼင်ႇၼင်ႈသမႃႇထိ လၢႆးဝႆႉဝၢင်းၸႂ်ၸိူဝ်းၼႆႉ ၸင်ႇတေယူႇလွတ်ႈလႆႈၼႂ်းၵၢပ်ႈပၢၼ် AI ဝႃႈၼႆၶႃႈဢေႃႈ။ ၶႃႈႁဝ်းပဵၼ်ၸၢႆးသိူဝ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပေႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။